မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းဝၼ်းထီႉ 5 လိူၼ်ဢေႃးၵၢတ်ႉ ပီ 2024 ယၢမ်းဝၢႆးဝၼ်းၼႆႉ သိုၵ်းမၢၼ်ႈဢဝ်ႁိူဝ်းမိၼ်တိုၵ်းမႃးပွႆႇမၢၵ်ႇသႂ်ႇၼႂ်းၸႄႈဝဵင်းၵူတ်ႉၶၢႆ ဢမ်ႇယွမ်းၸဵတ်းလုၵ်ႈ။ ၼႆႉႁဵတ်းႁႂ်ႈၸၢၵ်ႈမၢၵ်ႇတိူဝ်ႉၺႃးၵူၼ်းမိူင်းလူႉတၢႆႁႃႈၵေႃႉ မၢတ်ႇၸဵပ်းသီႇၵေႃႉၼႆၶႃႈ။ မၼ်းတေမႃးတူၵ်းပဵၼ်ပွၵ်ႉသီႇပွၵ်ႉႁႃႈ မီးမွၵ်ႈၸဵတ်းလုၵ်ႈ ပေႃးဢဝ်တွင်ႇငၢႆးဢၼ်ၼၼ်ႉၼႆႉ မၼ်းတေမွၵ်ႈသွင်လုၵ်ႈ။ တီႈ 3 မူင်းၵေႃႈ ပွႆႇတေႃႇထိုင်မွၵ်ႈ 3 မူင်းပၢႆၼၼ်ႉၼႃႇ မိၼ်ၵႂႃႇ မိၼ်မႃးပွႆႇၸိူင်ႉၼၼ်ၼၼ်ႉၼႃႇ။ ပေႃးဢဝ်ၵၢတ်ႇဝႃႈ တေဝႃႈမႆႈၵႂႃႇၶိုင်ႈဢဝ်ဢႃႈ။ မိူဝ်ႈတူၵ်းတႄႉ မၼ်းတေၵႂႃႇမွၵ်ႈၼိုင်ႈသႅင်ၵေႃႈ မၼ်းၵေႃႈမီး 10 ပီပၢႆလႄႈၼၼ်ႉၼႃႇၼေႃႈ။ တႄႉမၼ်းတေၵႂႃႇမွၵ်ႈ 30 ၵႃႈၼႆႉ။ ဝၢႆးၼၼ်ႉၼၼ်ႉ ၵမ်းၾႆးၼႆႉ လၢမ်းလၢမ်းလၢမ်း မႆႈၵႂႃႇတင်းမူတ်း။ ပေႃးဢဝ်ၵူၼ်းတၢႆတႄႉ ၾင်ႇတၢင်းတႄႉ သၢမ်ၵေႃႉၼႃႇၼႃႇ ၵူၼ်းၵႂႃႇၸုတ်ႇ ၵူၼ်းၵႂႃႇၵူၼ်းၾႆး ႁိမ်းၵၢတ်ႇတႄႉၼိုင်ႈၵေႃႉ ႁိမ်းၵၢတ်ႇၵေႃႈဝႃႈ တင်းၵေႃႉမၼ်းတေပဵၼ်သီႇႁႃႈၵေႃႉ ပႃးယိင်းၼိုင်ႈၵေႃႉ ၸၢႆးသီႇၵေႃႉၼႆႉဢေႃႈ ဢၼ်တၢႆၵႂႃႇၼႆႉ။ ဢေႃႈ ဢၼ်မၢတ်ႇၵၼ်တေမီးမွၵ်ႈသီႇၵေႃႉၼႆႉ ယိၼ်းဝႃႈၸိူင်ႉၼႆႁႃႉ မၢတ်ႇဢိတ်းမၢတ်ႇဢွတ်းၸိူင်ႉၼႆ။ ယွၼ်ႉမၢၵ်ႇတူၵ်းသႂ်ႇၼႂ်းဝဵင်းၵူတ်ႉၶၢႆၼႆႉသေ ႁဵတ်းႁႂ်ႈၾႆးမႆႈၵၢတ်ႇပဵၼ်ၽဝ်တဝ်ႈ။ လူတ်ႉၶႄၾႆးၼႂ်းဝဵင်းၵူတ်ႉၶၢႆသမ်ႉ မီးလမ်းလဵဝ်ၵူၺ်းလႄႈ ႁဵတ်းႁႂ်ႈၾႆးၼၢၼ်းမွတ်ႇသေ မီးလွင်ႈလူႉသုမ်းၶၼ်ငိုၼ်း ၼပ်ႉႁူဝ်မိုၼ်ႇသႅၼ်ၼႆၶႃႈ။ ၵႃးၶႄၾႆးၵေႃႈ သမ်ႉမီးလမ်းဝႆႉ ၸွင်ႇမၼ်းမႆႈၵႂႃႇ လၢမ်းၵႂႃႇတိၵ်းတိၵ်းၼၼ်ႉၼႃႇၼေႃႈ။ ၼႂ်းတေမွတ်ႇၶႃႈ ၼႂ်းတေမွတ်ႇဢဝ်ဢႃႈ။ လူဝ်ႇၵေႃႈဢဝ်ဝႃႈၼႆ ႁိမ်းဢၼ်တူၵ်းမႅၼ်ႈၼႆႉ မၼ်းတေမီးသဵင်ယႃႈယႃ ယဝ်ႉၵေႃႈသဵင်ၾူၼ်း သဵင်ဢီႇလႅၵ်ႉထရေႃးၼိၵ်ႉ ပေႃးဢဝ်ၶၢတ်ႈလၢမ်းၶၢတ်ႈတႄႉ တင်းၶၼ်မိူဝ်ႈလဵဝ်ၼႆႉ မၼ်းၵႂႃႇႁူဝ်မိုၼ်ႇသႅၼ်မၼ်းၼႃႇ။ မၼ်းၵေႃႈဢမ်ႇၸႂ်ႈႁူဝ်ပၢၵ်ႇႁူဝ်ႁဵင်မၼ်းၼႃႇ မၼ်းၼႆႉႁူဝ်မိုၼ်ႇသႅၼ်မၼ်းၼႃႇ။ ၵူၼ်းၵေႃႈဢဝ်တီႈႁိုဝ်ဝႃႈၶႃႈ ၸႂ်ဢမ်ႇလီ မၼ်းပဵၼ်ၸႂ်ၵူဝ်ၸႂ်ႁေၵႂႃႇၼၼ်ႉၼႃႇၼေႃႈ။ ဝၢႆးသိုၵ်းမၢၼ်ႈဢဝ်ႁိူဝ်းမိၼ်မႃးပွႆႇမၢၵ်ႇယဝ်ႉ ၵူၼ်းဝၢၼ်ႈၵူၼ်းမိူင်းၼႂ်းၸႄႈဝဵင်းၵူတ်ႉၶၢႆ ဢွၼ်ၵၼ်ႁႅၼ်းၶူဝ်းသေ ပၢႆႈဢွၵ်ႇၼွၵ်ႈဝဵင်း။ ၵမ်ႈၽွင်ႈၵေႃႈ ပၢႆႈၵႂႃႇတၢင်းမိူင်းယူႇ၊ မၢင်ၸိူဝ်းၵေႃႈ ပၢႆႈၵႂႃႇတၢင်းဝဵင်းမူႇၸေႊ ဝဵင်းၼမ်ႉၶမ်း ၸိူဝ်းၼၼ်ႉတင်းၼမ်ၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ၼမ်ယူႇၶႃႈ။ ယွၼ်းသူးပီႈၼွင်ႉၶဝ် ႁႂ်ႈယူႇလီၵတ်းယဵၼ် လွတ်ႈယၢၼ်ၽေးၶဵၼ်ၵူႈလွင်ႈသေၵမ်း။ ၶႃႈယီႈထႅၼ်ႈမိူင်းၶႃႈဢေႃႈ။ မႂ်ႇသုင်ၶႃႈ။